ၵူၼ်းပုတ်ႉထၽႃႇသႃႇႁဝ်းၼႆႉ ၽႃႇသႃႇပိုင်ႈဢိင်ၵိူဝ်းလီ တၢင်းလၢတ်ႈတၢင်းၸႃၼႆႉ ပိုင်ႈဢိင်ပႃႇလိတူဝ်ၼႆႉ ပႃႇလိၽႃႇသႃႇၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ၶဝ်ႈမႃးမိူင်းမၵထ ဢွၼ်တၢင်း ပိူၼ်ႈလႆႈမႃးဢဝ်ၵႂၢမ်းမၵထၼၼ်ႉလႃႈ။ ၼႃႇ ၽြႃးပဵၼ်ၸဝ်ႈၶဝ်ႈမႃးမိူင်းထႆး ဢွၼ်တၢင်းၼႆႉၵေႃႈ တေမႃးဢဝ်ၵႂၢမ်းထႆးၼႆႉလႃႈ ပဵၼ်ပႃႇလိ ၵေႃႈပဵၼ်ၵႂၢမ်းၽြႃးပဵၼ်ၸဝ်ႈၵႂႃႇယူႇၼႆႉ။ ၼႆႉ ၽြႃးပဵၼ်ၸဝ်ႈသမ်ႉၶဝ်ႈမႃးမိူင်းယႃႇၸၵျူဝ်ႇ မိူင်းမၵထ ဢွၼ်တၢင်းပိူၼ်ႈၼႆႉ မႃးဢဝ်ၵႂၢမ်းမၵထၼၼ်ႉလႃႈ တေဢဝ်ပႃႇလိပဵၼ်ငဝ်ႈၵဝ်ႉမၼ်းၼႆႉ ယိပ်းတိုဝ်းလၢတ်ႈၸႃႁေႃးၵၼ်မႃး။ บรรดาเราชาวพุทธทั้งหลายนี้ เมื่อครั้งที่สมเด็จพระสัมมาสัมพุทธเจ้าได้บรรลุธรรมแล้วนั้น พระองค์ได้ทรงเสด็จเข้าไปยังเมืองราชคฤห์ ซึ่งใช้ภาษามคธ ภาษาบาลีเป็นหลัก ดังนั้นคำสอนของพระพุทธองค์ จึงได้ใช้ภาษามคธหรือภาษาบาลีนี้เป็นหลักเริ่มต้น และใช้กันสืบมาจนถึงทุกวันนี้ ၽြႃးပဵၼ်ၸဝ်ႈၼႆႉ ၶဝ်ႈၸၢတ်ႈပရိၼိပ်ႉပၢၼ်ႇၵႂႃႇ ပီမိူင်း 2540 ပၢႆယဝ်ႉၼႃႇၼႃႇ။ မၼ်းႁိုင်ၼႃႇယဝ်ႉၼႆႉ။ ၵႂၢမ်းမၵထ ပႃႇလိၽႃႇသႃႇၼၼ်ႉ ၵဝ်တႅမ်ႈမႂ်းတႅမ်ႈ ၵဝ်လၢတ်ႈမႂ်းလၢတ်ႈ ၵဝ်ႁေႃးမႂ်းႁေႃး။ ပေႃးဢမ်ႇၸႂ်ႈရႁၢၼ်းတႃႇတႅမ်ႈၼႆ ၵႂၢမ်းမၼ်းတေၸၢင်ႈၽိတ်းၼႃႇ။ ပေႃးပႃႇလိၼႆႉၽိတ်းယဝ်ႉ ဝႃႈၼႆၸိုင် ဢၼၵ်ႈမၼ်းၼႆႉသမ်ႉၽိတ်း။ ပေႃးဢၼၵ်ႈမၼ်းၽိတ်းယဝ်ႉ ဢထိပ်ႉပႄႇမၼ်းသမ်ႉၽိတ်း။ ပေႃးဢထိပ်ႉပႄႇၽိတ်းယဝ်ႉ ဝႃႈၼႆၸိုင် တၢင်းၵျၢင်ႉတၢင်းတိုဝ်းၵမ်မၼ်းၼႆႉသမ်ႉၽိတ်းတင်းၵဝ်ႇ။ ทีนี้ คำสั่งสอนของสมเด็จพระสัมมาสัมพุทธเจ้านั้น มาจนถึงทุกวันนี้ ผ่านมาแล้วเป็นเวลาถึง 2,549 ปี เมื่อมันเวลาอันเนิ่นนานยาวนานเช่นนี้ ภาษาบาลีภาษามคธที่พระองค์ทรงแสดงไว้นั้น ถ้าหากว่ามีผู้ที่นำมาแปลผิด มันก็จะผิดไปจากความหมายที่แท้จริงที่พระพุทธองค์ทรงประสงค์จะให้พวกเราทั้งหลายได้ทราบ เมื่อมันแปลผิด ความหมายมันผิดอย่างนั้น การประพฤติปฏิบัติก็ย่อมจะผิดไปตาม มันก็ย่อมจะไม่เข้าถึงจุดหมายปลายทางดังที่พระพุทธองค์ทรงประสงค์อยากจะให้พวกเราได้เข้าไปถึง မိူၼ်ၼင်ႇ ၼိုင်ႈၼႃႇ ၼႆႉ မိူၼ်ၼင်ႇ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႉ ၼႆႉဝႃႈၼႆ တင်းဝၢၼ်ႈတင်းမိူင်း မိူင်းထႆး မိူင်းတႆး မိူင်းမၢၼ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ သီႇလ သမႃႇထိ ပိၺ်ႇၺႃႇ ၼႆႉ ၼႂ်းမိူင်းမၢၼ်ႈ မိူင်းထႆး မိူင်းတႆး တင်းမူတ်းၼႆႉ သီႇလ သမႃႇထိ ပိၺ်ႇၺႃႇ ပႃးတင်းမိူင်းလၢဝ်းဢႃႈၼႃႇ။ ၼႆႉ ပေႃးမႃးဢဝ်ၵႂၢမ်းမၵထၽႃႇသႃႇ ၸဝ်ႈဢၼုရုတ်ႉထႃႇ ႁဵတ်းဝႆႉၼႂ်းသင်ႇၶႃႇၵျၢမ်းၼႆႉ မၼ်းလႆႈၸိုင် ဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢွၼ်တၢင်းၼႃႇ ဢၼတ်ႉတ ဢၼိၸ်ႉၸ တုၵ်ႉၶ ပိၺ်ႇၺႃႇ သီႇလ သမႃႇထိ ၸိူင်ႉၼႆ ဢဝ်ပိၺ်ႇၺႃႇ တႄႇၼႃႈဢွၼ်တၢင်း။ ตัวอย่างที่เราเห็นชัดในปัจจุบันนี้ เราจะได้ยินคำว่า อนิจจัง ทุกขัง อนัตตา อย่างนี้เป็นประจำ และถือปฏิบัติกันอย่างนี้ ในเรื่องของหลักการปฏิบัตินั้นก็เป็นศีล สมาธิ ปัญญา อย่างนี้ อันนี้เป็นเวลา 2,000 กว่าปีแปลอย่างนี้ แต่ตัวภาษามคธ ภาษาบาลีเมื่อเริ่มต้นนั้น ที่พระอรหันตเจ้าท่านได้รจนาไว้เขียนไว้นั้น ท่านกล่าวว่าปัญญา ศีล สมาธิ กล่าวว่าอนัตตา อนิจจัง ทุกขัง เนาะ ซึ่งมันกลับข้างกันกับที่เราใช้อยู่ปัจจุบันนี้ ဢၢႆႈၸၢင်ႈဢဝ်ၽိတ်းၼႆႉ ပေႃးဝႃႈပႃႇလိၼႆႉၽိတ်းယဝ်ႉမႃးၼႆ ဢၼၵ်ႈမၼ်းသမ်ႉၽိတ်း၊ ပေႃးဢၼၵ်ႈၽိတ်းယဝ်ႉ ဢထိပ်ႉပႄႇၽိတ်း၊ ပေႃးဢထိပ်ႉပႄႇၽိတ်း တၢင်းတိုဝ်းၵမ်မၼ်းၽိတ်း၊ ပေႃးတၢင်းတိုဝ်းၵမ်မၼ်းၽိတ်းယဝ်ႉၼႆ လွင်ႈလၢၼ်ႉတီႈလႆႈမႃးၼၼ်ႉၼႆႉၵေႃႈ လႆႈမႃးပဵၼ်ၶွင်ၽိတ်းၼင်ႇၵဝ်ႇ။ เมื่อบาลีมันผิดอย่างนี้แล้ว การเรียบเรียงมันผิดขั้นตอนอย่างนี้แล้ว คำแปลมัน ความหมายมันก็ผิด คำแปลมันก็ผิด ผิดไปจากวัตถุประสงค์เดิม ၼႂ်းၵျၢမ်းၵၢၼ်တႄႇၼႃႈ ပႃႇလိ ၸဝ်ႈၽြႃးပဵၼ်ၸဝ်ႈႁေႃးဝႆႉၼႆႉ ပၺုတ်ႉတရႃႇႁိ ၵုသလထမ်ႇမႃႇၼႆႉ ပၺ်ႇၺႃႇယ သိတ်ႉထႃႇယၼႆႉ သပ်ႉပေႇ ဢၼဝိၸ်ႉၸထမ်ႇမႃႇ သိတ်ႉထိဝ ႁူၼ်ႇတိ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼၼ်ၼႃႇ။ ၵၢၼ်ငၢၼ်းတင်းသဵင်ႈတင်းလူင် ၵုသူဝ်ႇတြႃးတင်းသဵင်ႈတင်းလူင် ၵုသူဝ်ႇတြႃးတင်းသဵင်ႈတင်းလူင် ပဵၼ်ၵႃႇမဝၸရၵုသူဝ်ႇၼႆႉ မီးယူႇပႅတ်ႇသဵၼ်ႈၼႃႇ။ ဢၼ်ပိၺ်ႇၺႃႇၼၢမ်းၼႃႈၼၼ်ႉ မီးသွင်သဵၼ်ႈ မီးသီႇသဵၼ်ႈၼႃႇ။ ရူႇပဝၸရၵုသူဝ်ႇ ႁႃႈသဵၼ်ႈ ပိၺ်ႇၺႃႇဢွၼ်ႁူဝ်ၼၢမ်းၼႃႈဝႆႉ။ ဢရူႇပဝၸရၵုသူဝ်ႇ သီႇသဵၼ်ႈၼႆႉ ပိၺ်ႇၺႃႇဢွၼ်ႁူဝ်ၼၢမ်းၼႃႈဝႆႉ။ လေႃးၵုတ်ႉတရၵုသူဝ်ႇ သီႇသဵၼ်ႈၼႆႉ ပိၺ်ႇၺႃႇၼၼ်ႉ ဢွၼ်ႁူဝ်ၼၢမ်းၼႃႈဝႆႉၼႆႉ။ ဢၼ်သီႇလဢွၼ်ႁူဝ်ၼမ်းၼႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးဝႆႉ၊ ဢၼ်သမႃႇထိဢွၼ်ႁူဝ်ၼမ်းၼႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးဝႆႉ။ พระพุทธองค์ได้ตรัสเป็นบาลีที่หลวงพ่อยกเมื่อกี้ว่าปัญญุตระอะไร แล้วก็เลยบาลียาวไปนั้น ซึ่งมีความหมายว่า ในส่วนของการทำบุญกุศลที่เป็นกามกุศลทั้งแปดอย่างนั้น ก็มีปัญญานำหน้า ส่วนของรูปกุศลห้าอย่างนั้นก็มีปัญญานำหน้า ส่วนของอรูปกุศลทั้งสี่อย่างนั้นก็มีปัญญานำหน้า ส่วนของโลกุตตรกุศลทำเพื่อพ้นโลกก็เช่นกัน อันนี้อาศัยปัญญานำหน้าโดยแท้ โลกุตตรกุศลก็มีสี่อย่างเช่นกัน လေႃးၵီႇၵုသူဝ်ႇ တင်းမူတ်းၼႆႉ မီးယူႇ 13 သဵၼ်ႈ ပိၺ်ႇၺႃႇၼမ်းၼႃႈၼႆႉ။ ပိၺ်ႇၺႃႇၼမ်းၼႆႉ ၵႃႇမဝႃႇၵၵုသူဝ်ႇႁဝ်းၼၼ်ႉ ပေႃးဝႃႈႁဝ်းလႆႈမႃးၵိူတ်ႇၺႃး ႁူပ်ႉထူပ်းၺႃး ပိၺ်ႇၺႃႇၼမ်းၼႃႈၼၼ်ႉၼႆၵေႃႈ ႁဝ်းလႆႈပဵၼ်ၵူၼ်းတီႈပုၵ်ႉၵူဝ်ႇ မီးဢလေႃးၽ ဢတေႃးသ ဢမေႃးႁ ပိၺ်ႇၺႃႇၺၢၼ်ႇ ဢွၼ်ႁူဝ်ၼမ်းၼႃႈမႃး တီႈၼႂ်းတွင်ႉၼႂ်းပုမ် ႁႂ်ႈတူဝ်ထိုင်မႃးပဵၼ်ၵူၼ်းယၢမ်းလဵဝ်ၼႆႉ ပုၵ်ႉၵူဝ်ႇၵူၼ်းႁွင်ႉ တီႈပုၵ်ႉၵူဝ်ႇၼႆႉ တီႈပုၵ်ႉၵူဝ်ႇၼႆႉ ႁဵတ်း ၵျၢင်ႉၵမ်ဝိသမထၽႃႇဝၼႃႇၵေႃႈ တေလႆႈသၢင်ႈ၊ ၵျၢင်ႉၵမ်ဝိပသ်သၼႃႇၽႃႇဝၼႃႇၵမ်ႇမထၢၼ်းၵေႃႈ တေလႆႈမၵ်ႉလႆႈၽူဝ်ႇ။ ดังนั้น ในเรื่องของโลกิยะกุศลนี้ มันมีปัญญานำหน้าอยู่ถึง 13 ข้อ 13 อย่าง ดังที่กล่าวมานั้น เพราะฉะนั้นผู้ที่มีสติปัญญาดีที่เป็นติเหตุบุคคล บุคคลเหล่านี้เท่านั้นเองที่จะได้อาศัยปัญญาต่างๆ เหล่านี้ทำกุศล จนทำตนเองให้พ้นจากความทุกข์เวียนว่ายตายเกิด ဢၼ်ၼႆႉႁႂ်ႈၸၢၼ်ႇၼႃႇၼႃႇ ပထမ ရူႇပၵုသူဝ်ႇၸၢၼ်ႇ တုတိယ ရူႇပၵုသူဝ်ႇၸၢၼ်ႇ တတိယ ရူႇပၵုသူဝ်ႇၸၢၼ်ႇ သတုတ်ႉထ ရူႇပဝႃႇၸၵုသူဝ်ႇၸၢၼ်ႇ ပၸ်ၸမ ရူႇပၵုသူဝ်ႇၸၢၼ်ႇ ၼႂ်းၵုသူဝ်ႇၸၢၼ်ႇ သီႇသဵၼ်ႈ ႁႃႈသဵၼ်ႈၼၼ်ႉၼႆၵေႃႈ ပေႃးဝႃႈဢမ်ႇမီးပိၺ်ႇၺႃႇ တီႈဢွၼ်ႁူဝ်ၼမ်းၼႃႈ ႁႂ်ႈၵျၢင်ႉၵမ်တီႈၵမ်တႃႇ တီႈၵႃႈလႆႈၸၢၼ်ႇၼၼ်ႉ မၼ်းမီးတၢင်းမႃးၼႆႉ ပိၺ်ႇၺႃႇ ဢဝ်ပိၺ်ႇၺႃႇၼၼ်ႉ ဢွၼ်ႁူဝ်ၼမ်းၼႃႈ ႁႂ်ႈၵျၢင်ႉၵႃႈလႆႈၸၢၼ်ႇၼၼ်ႉၵေႃႈ มาถึงในเรื่องฌาน ฌานอันเริ่มต้นจากปฐมฌานหรือฌานที่หนึ่ง ขึ้นไปถึงฌานที่สอง ฌานที่สาม ฌานที่สี่ จนถึงปัญจมฌาน ฌานที่ห้านั้น ความที่จะได้มาซึ่งฌานดังกล่าวนั้น ก็ต้องอาศัยปัญญานำหน้าเช่นกัน มันถึงจะเกิดขึ้นมาได้ ၵမ်းၼႆႉ ဢရူႇပဝႃႇၸၵုသူဝ်ႇ သီႇသဵၼ်ႈၼႆႉၼႃႇ ဢႃႇၵႃႇသၼိၼ်ႇၸၺၼၵုသူဝ်ႇ ၸႃႉၶႃႈ။ ၼႂ်းဝႃႈ ဢရူႇပဝႃႇၸၵုသူဝ်ႇ သီႇသဵၼ်ႈၼႆႉၵေႃႈ လႆႈဢဝ်ပိၺ်ႇၺႃႇၼႆႉ ဢွၼ်ႁူဝ်ၼမ်းၼႃႈသေ ၵျၢင်ႉတီႈၵႃႈမီး ၵျၢင်ႉတီႈၵႃႈလႆႈၸၢၼ်ႇ ဢရူႇပဝႃႇၸၵုသူဝ်ႇ သီႇၸၢၼ်ႇ။ อรูปาวจรกุศล ก็เช่นกัน อันเริ่มต้นด้วยอากาสานัญจายตนะ อากิญจัญญายตนะ ขึ้นไปจนถึงเนวสัญญา ฌานทั้งสี่ฌานนี้ ที่มันจะเกิดขึ้นมาได้นั้น ก็ต้องอาศัยปัญญานำหน้าอีกเช่นกัน ถึงจะเกิดขึ้นมาได้ ၵမ်းၼႆႉ လေႃးၵုတ်ႉတရၵုသူဝ်ႇ သီႇသဵၼ်ႈ သေႃးတႃႇပတ်ႉတိမၵ်ႉ သၵတႃႇၵႃႇမိမၵ်ႉ ဢၼႃႇၵႃႇမိမၵ်ႉ ဢရထမၵ်ႉ ၼႂ်းၵႃႈမၵ်ႉသီႇမၵ်ႉၼၼ်ႉ ပေႃးဢမ်ႇမီးပိၺ်ႇၺႃႇ ဢွၼ်ႁူဝ်ၼမ်းၼႃႈ ႁဵတ်းသေဝႆႉဢွၼ်တၢင်းၼၼ်ႉၼႆႉ တိုၼ်းဝႃႈ မၵ်ႉသီႇမၵ်ႉၼၼ်ႉ တိုၼ်းဝႃႈဢမ်ႇၵိူတ်ႇလႆႈ။ ในโลกุตตรกุศลทั้งสี่ประการนั้นก็เช่นกัน ก็ต้องอาศัยปัญญานำหน้า โลกุตตรกุศลทั้งสี่นั้นก็คือ โสดาปัตติมรรค สกิทาคามีมรรค อนาคามีมรรค และอรหัตตมรรค ล้วนแล้วแต่ต้องอาศัยปัญญานำหน้าทั้งสิ้นจึงจะเกิดขึ้นมาได้ ပိၺ်ႇၺႃႇၼႃႇ ၼၼ်ႉမီးသင်လႃႇၼႆ မီးပိၺ်ႇၺႃႇသမႃႇတိတ်ႉထိၼႆႉ တၢင်းပိၺ်ႇၺႃႇ တၢင်းႁၼ်တီႈ တၢင်းႁၼ်ၸႂ်ၼႆႉ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉတီႈ တၢင်းဝူၼ်ႉၸႂ်ၼႆႉ မီးဝႆႉ ပိၺ်ႇၺႃႇသွင်တူဝ်ၼႆႉၵူၺ်း။ ပိၺ်ႇၺႃႇၼႆႉ လိူဝ်သေတြႃးသွင်တူဝ်ၼႆႉ ဢမ်ႇၸၢင်ႈၵႂႃႇဢဝ်လႂ်မႃးႁဵတ်းထႅင်ႈပိၺ်ႇၺႃႇ။ ปัญญาที่ว่านี้ก็คือปัญญาสัมมาทิฏฐิ ความเห็นถูกต้อง ปัญญาสัมมาสังกัปปะ ความคิด ความดำริ ความพิจารณาถูกต้อง สองอย่างสองประการนี้เท่านั้นเอง ถ้าปราศจากปัญญาทั้งสองนี้ กุศลต่างๆ ทั้งหลายก็ไม่สามารถจะเกิดขึ้นมาได้ လႄႈၵေႃႈ လေႃးၵီႇၵုသူဝ်ႇ မီးဝႆႉယူႇ ၺႃႇၼသမ်ႇပယုတ်ႈ 13 သဵၼ်ႈ၊ လေႃးၵုတ်ႉတရၵုသူဝ်ႇ မီးဝႆႉယူႇ ၺႃႇၼသမ်ႇပယုတ်ႈ 104 သဵၼ်ႈ၊ ႁူမ်ႈၵၼ် ၶူးသူႇ 17 သဵၼ်ႈၼႆႉ လႆႈဢဝ်ပိင်ႇၺႃႇၼႃႇ ၼႃႇသဵင်ႈသဵင်ႈ ႁႂ်ႈၵျၢင်ႉၵျၢင်ႉၵၢမ်ႇၵၢမ်ႇ ၸင်ႇတေလႆႈမႃး ပဵၼ်မႃး ၵိူတ်ႇမႃး မီးမႃးယူႇယဝ်ႉ။ ดังนั้นเมื่อมาถึงตรงนี้ก็สรุปได้ว่า ตัวโลกียกุศลนั้น ก็ได้อาศัยกุศลญาณสัมปยุต 13 ประการ มานำ แล้วจึงทำให้เกิดขึ้น โลกุตตรกุศลทั้งสี่ดวงนั้นก็อาศัยปัญญานี่แหละมานำ แล้วจึงเกิดขึ้นมาได้ ၼႆႉၼႃႇ ၵုသူဝ်ႇၼႆႉ ဢၼ်လၢတ်ႈၼႄမႃး တင်းသဵင်ႈတင်းလူင် ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးယဝ်ႉၼႃႇ။ ၵုသလပုပ္ပႃႇ တပႃႇၼိ ဝိပတႃႇၼိ သေႇၼင်ႇၵႃႇၼိ ၼႆႉ သေႇၼင်ႇၵႃႇၼၢင်း ၸွမ်ၸိုင်ႈၽွင်းမိူင်းလူင်ဢိူဝ်ႈၼႃႇ။ တပႃႇ ၸွမ်ၸိုင်ႈၽွင်းမိူင်းလူင်ၶဝ်ၼႆႉ တီႈၵႂႃႇဢွၼ်တၢင်း တၢင်းၼႃႈၶုၼ်ႁေႃၶမ်းၼႆႉ ဢမ်ႇမီးၼႃႇ။ ၸွမ်ၸိုင်ႈၽွင်းမိူင်းလူင်ၼႃႇ ပဵၼ်ၸိူင်ႉမိူၼ်ၼင်ႇ သီႇလလႄႈ သမႃႇထိ တြႃးသွင်တူဝ် မိူၼ်ၼင်ႇ ၸွမ်ၸိုင်ႈၽွင်းမိူင်းလူင်ဢိူဝ်ႈၼႃႇ။ ပိင်ႇၺႃႇၼၼ်ႉ ပဵၼ်ၼင်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉၼႃႇ။ ပိင်ႇၺႃႇၼႆႉ မိူၼ်ၸဝ်ႈ ၼႂ်းၵႃႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ တေလႆႈၵႂႃႇဢွၼ်တၢင်း ၸွမ်ၸိုင်ႈၽွင်းမိူင်းလူင်။ ၸွမ်ၸိုင်ႈၽွင်းမိူင်းလူင် ၵႂႃႇဢွၼ်တၢင်း ၸဝ်ႈႁေႃၶမ်း ၵႂႃႇတၢင်းၼႃႈ ၸဝ်ႈႁေႃၶမ်းဢႃႈ ဢမ်ႇမီးထုင်းၸၢင်ႇပၼ်လႆႈ။ พระพุทธองค์ก็ได้ทรงตรัสเป็นบาลี ซึ่งแปลเป็นความหมายไว้ว่า อันบรรดาอำมาตย์ข้าราชบริพารทั้งหลายนั้น อันจะเดินนำหน้าพระเจ้าแผ่นดินไปนั้น มันไม่ใช่วิสัย เป็นธรรมดาของโลกทั้งหมดนี้ พระเจ้าแผ่นดินย่อมจะเป็นผู้เป็นหัวหน้านำหน้าหมู่เหล่าข้าราชบริพารทั้งหลายไป ดังนั้นศีลและสมาธินั้นน่ะ มันเปรียบเหมือนพวกข้าราชบริพารทั้งหลาย ปัญญานั้นเหมือนพระราชา เหมือนพระเจ้าแผ่นดิน ၵမ်းၼိုင်ႈသမ်ႉ မိူၼ်ၼင်ႇ ၵွင်းၵၢင်ႇၵၢင်ႁၢဝ်ၼႆႉ ၽြႃးပဵၼ်ၸဝ်ႈ ပၺုတ်ႉတရႃႇႁိ ၵုသလႃႇ ထမ်ႇမႃႇ ၼၵ်ႉၶတ်ႉတရႃႇၸႃႇရိဝႃႇ ၼႆႉၼႃႇ။ မိူၼ်ၼင်ႇၼႆ ၵွင်းၵၢင်ႇၵၢင်ႁၢဝ်ၼၼ်ႉၼႆႉ လၢဝ်ၼၼ်ႉ မၼ်းၵႂႃႇ မၼ်းလႅင်းၵႂႃႇ လႅင်းမၼ်းၼႃႇ လႅင်းၵႂႃႇတၢင်းၼႃႈလိူၼ်လႆႈၼႆႉ။ ၵႃႈပဵၼ်လႅင်းလၢဝ်တင်းသဵင်ႈ ဢၼ်ၼိုင်ႈၼႆႉ ၵွင်းၵၢင်ႇၵၢင်ႁၢဝ် လႅင်းၵႂႃႇၸွမ်းတၢင်းလင်လိူၼ်။ พระพุทธองค์ก็ยังตรัสเปรียบอีกว่า บนท้องฟ้าอากาศกลางหาวนี้ นักขัตตราชาลิวะ อะไรที่หลวงพ่อยกมานั้น ซึ่งมีความหมายว่า พุทธองค์ตรัสว่า อันแสงแห่งดวงดาวนั้นไม่สามารถจะสุกสว่างไปกว่าแสงแห่งดวงเดือน แล้วมันก็จะเป็นบริวารคอยติดสอยห้อยตามดวงเดือนไปอย่างนี้ อันนี้ก็เปรียบประดุจเดียวกัน ၸႃႇၵလၢတ်ႈၼႆႉ မႃးသပ်ႉပသမ်ႇၽေႃးတြႃးပိၺ်ႇၺႃႇၼႆႉ မိူၼ်ၼင်ႇၼၼ်ၼႆႉ။ ၼႆႉၵေႃႈ လၢဝ်လႄႈ လႅင်းလၢဝ် လႅင်းၵႂႃႇဢွၼ်တၢင်းလိူၼ်ၼႆႉ ဢမ်ႇမီးထုင်းၸၢမ်ႇမၼ်းဝႆႉၼႆႉ။ ပေႃးဝႃႈဢမ်ႇမီးလႅင်းလိူၼ်ၼႆႉ လႅင်းလၢဝ်ၼၼ်ႉ မၼ်းၶႃႈလႃႇၸၢင်ႈ ပွင်ႇလွင်ႈပွင်ႇလႃးၸၢင်ႈ။ ပေႃးမီးလႅင်းလိူၼ်ၼႆႉ ၸင်ႇတေၸွတ်ႇတူဝ်ႈလႅင်းၼႆႉ ၼႂ်းၵမ်ႇၽႃႇၼႆႉ။ မၼ်းပႃႇမႆႉပႃႇတွၵ်ႇၼႂ်းႁူၺ်ႈၼႂ်းလွႆ တီႈလႂ်တီႈလႅင်းထိုင်ၵႂႃႇသဵင်ႈၼႆႉ။ လႅင်းသႃႇသၼႃႇ လႅင်းပိၺ်ႇၺႃႇ ၽြႃးပဵၼ်ၸဝ်ႈၼႆႉ လႅင်းမိူၼ်လႅင်းလိူၼ်။ ดังนั้นมันเป็นธรรมดาที่สามัญสำนึกของเราทั้งหลายก็จะทราบดีว่า แสงสว่างแห่งดวงดาวนั้นมันไม่สามารถจะส่องสว่างเอาชนะแสงสว่างแห่งดวงเดือนได้ เพราะฉะนั้นแสงสว่างแห่งดวงดาวนั้นมันนิดน้อยนิดเท่านั้นเอง เมื่อมาเปรียบเทียบกับแสงสว่างของดวงเดือน เพราะว่าแสงสว่างของดวงเดือนนั้นเมื่อมันส่องสว่างแล้ว มันส่องสว่างไปทั่วโลก เห็นชัดแจ้งไปทั่วทั้งโลก อันนี้มันเปรียบแล้วก็เหมือนกับว่าธรรมะคำสอนอันเป็นปัญญาธรรมของพระพุทธเจ้านั้นมันเหมือนความสุกสว่างของแสงเดือน ส่วนศีลสมาธินั้นมันเปรียบเหมือนความสุกสว่างของดวงดาวแสงดาวอย่างนั้น ပေႃးဝႃႈဢဝ်သီႇလ သမႃႇထိ ပိၺ်ႇၺႃႇ ၼၢၼ်းၼႃႈသေၵႂႃႇၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၼႆလႃႇ။ ၸွမ်ၸိုင်ႈၽွင်းမိူင်းလူင်ၶဝ် ၼၢႆးၽူၼ်းၶဝ် ၼၢႆးယွတ်ႈၶဝ် ၵႂႃႇတၢင်းၶုၼ်ႁေႃၶမ်း၊ ၶုၼ်ႁေႃၶမ်းၼႆႉ ၸွမ်းတၢင်းလင်ၶဝ်ၼႆႉ ၸဝ်ႈတေမၼ်းတေမီးထုင်းၸၢမ်ႇမၼ်းႁိုဝ်ၼႆၼႆႉ ႁႂ်ႈႁဝ်းလူပွင်ႇၸႂ်လႅင်းၸႂ်ၼႃႇ။ လႅင်းလိူၼ်ၼၼ်ႉၵေႃႈ လႅင်းၵႂႃႇၸွမ်းတၢင်းလင်လၢဝ် ဝႃႈတိုၼ်းဝႃႈ မီးတၢင်းထုင်းၸၢမ်ႇမၼ်း။ လႅင်းလိူၼ်ၼၼ်ႉ မၼ်းတိုၼ်းလႅင်းၵႂႃႇတၢင်းလႅင်းလၢဝ်ၼႆႉ ႁႂ်ႈႁဝ်းပွင်ႇၸႂ်လႅင်းၸႂ်ဝႆႉ။ ပေႃးဝႃႈဢဝ်သီႇလ သမႃႇထိ ၼၢၼ်းၼႃႈသေၵႂႃႇၼၼ်ႉၼႆႉ ပွင်ႇဝႃႈလႅင်းလၢဝ် လႅင်းသီလႅင်းလိူၼ်ၼႆႉ။ ดังนั้น เมื่อมาถึงตรงนี้เนี่ย หลวงพ่ออยากจะให้ทุกคนได้เข้าใจว่า อันศีลและสมาธิ อันเปรียบเหมือนแสงแห่งดวงดาวนั้น มันจะมาสุกสว่างส่องใสหรือนำหน้าไปก่อนหน้าแสงสว่างแห่งดวงเดือน อันเปรียบเหมือนพระราชานั้น มันย่อมเป็นสิ่งที่ไม่ใช่ เพ ราะว่าเป็นธรรมดาโดยธรรมชาติแล้วนั้น พระราชาย่อมจะเดินนำหน้าหมู่ข้าราชบริพารไป ไม่ใช่พวกข้าราชบริพารทั้งหลายไปข้างหน้าและให้พระราชารั้งท้ายอยู่อย่างนั้น นี่คืออุปมาอุปไมยที่สำคัญ ที่เทียบให้เห็นความสำคัญของปัญญา ปัญญาเหมือนพระราชา ความเป็นศีลสมาธินั้นเหมือนกับหมู่ข้าราชบริพารอำมาตย์ทั้งหลาย มันย่อมจะไม่สามารถจะไปนำหน้าพระราชาอย่างนั้น ၼႂ်းမၢၼ်ႈမိူင်းပုတ်ႉထၽႃႇသႃႇ ၵူႈမၢၼ်ႈမၢၼ်ႈ ၵူႈမိူင်းမိူင်း ၼၼ်ႉၼႃႇ ၼႂ်းပႃႇလိဢၼ်ယိုတ်းတိုဝ်းယူႇၼႂ်းၵၢၼ်ငၢၼ်းပုတ်ႉထၽႃႇသႃႇၼၼ်ႉၼႆႉ ပေႃးဝႃႈမီးဢရႁၼ်ႇတႃႇၶဝ်မႃးႁဵတ်းသင်ႇၶႃႇယၼႃႇတၢင်ႇ ထတ်းသၢင်ပႃႇလိၼႆႉ ပႃႇလိမၼ်းပဵၼ်ၽိတ်းယူႇၼႃႇ။ မၼ်းႁဵတ်းမၼ်းပဵၼ်ၽိတ်းဢႃႈၼႆႉ ၽူႈမေႃလိၵ်ႈမေႃလၢႆး ပုထုၸၢၼ်ႇၶဝ်ၼႆႉ ဢဝ်တၢမ်ၸႂ်ၶဝ်လႄႈ တႅမ်ႈၵႂႃႇ တႅမ်ႈၵႂႃႇ ယိပ်း ပေႃးၶဝ်တႅမ်ႈၵႂႃႇ တႅမ်ႈၵႂႃႇၼႆ ၸၢင်ႈဢဝ်ၽိတ်းဢဝ်ပိူင်ႈ မိူၼ်ၼင်ႇ သီႇလ သမႃႇထိ ပိၺ်ႇၺႃႇ ဝႃႈၼၼ် ဢဝ်ပိၼ်ႈၽွၼ်းၵႂႃႇ ယိူင်ႈၼၼ် ပိၺ်ႇၺႃႇ သီႇလ သမႃႇထိ ၽြႃးပဵၼ်ၸဝ်ႈႁေႃး ၸိူင်ႉၼႆ ၶဝ်မႃးတႅမ်ႈဝႆႉ သီႇလ သမႃႇထိ ပိၺ်ႇၺႃႇၼႆႉ ဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိုင် ရႁၼ်းတႃႇၶဝ်တႅမ်ႈဝႆႉၸိူင်ႉၼႆၼႆႉ ၶဝ်သမ်ႉမႃးတႅမ်ႈမႃး ဢၼိၸ်ႉၸ တုၵ်ႉၶ ဢၼတ်ႉတ သမ်ႉၼႆႉ ဢဝ်တင်းၵူၼ်ႈႁဵတ်းတင်းတိၼ် ဢဝ်တင်းတိၼ်ႁဵတ်းတင်းၵူၼ်ႈ တင်းႁူဝ်ၼႆႉ ဢဝ်ႁူဝ်ႁဵတ်းတိၼ် ဢဝ်တိၼ်ႁဵတ်းႁူဝ် ပဵၼ်ၽွၼ်းမႃးၸိူင်ႉၼင်ႇၼၼ်။ อันธรรมะคำสอนของสมเด็จพระสัมมาสัมพุทธเจ้านั้น ถ้าเป็นพระอรหันตสาวกอริยบุคคลทั้งหลายท่านมาสังคายนา ท่านก็ย่อมจะทำให้มันถูกต้องตามธรรม แต่ว่าในการสังคายนาหลังๆลงมา มีปุถุชนอรรถกถาจารย์ต่างๆเป็นผู้สังคายนา เมื่อเป็นอย่างนั้นแล้วย่อมจะเขียนไปตามความคิดความเห็นของตัวเอง จึงทำให้บาลีต้นอันถูกต้องนั้นเพี้ยนผิดไป ดังอย่างตัวอย่างที่ได้ยกขึ้นมาแต่ต้นแล้วว่า ของเดิมนั้นท่านบอกว่าปัญญา ศีล สมาธิ ของเดิมนั้นท่านบอกว่าอนัตตา อนิจจัง ทุกขัง แต่พอเวลาล่วงเลยมาแล้ว กลับแปลเป็นศีล สมาธิ ปัญญา อนิจจัง ทุกขัง อนัตตา เมื่อเป็นอย่างนี้ความหมายและก็ความแปลต่างๆนั้นมันจึงผิดเพี้ยนไปจากวัตถุประสงค์และความเป็นจริงที่พระพุทธองค์ทรงปรารถนาจะให้รู้ တင်ႈၵႃႈ သီႇလ သမႃႇထိ ပိၺ်ႇၺႃႇ ပိၺ်ႇၺႃႇ သီႇလ သမႃႇထိၼႃႇ တီႈပိၺ်ႇၺႃႇ သီႇလ သမႃႇထိၼၼ်ႉၵေႃႈ ပေႃးဢဝ်သမ်ႇမႃႇသင်ႇၵပ်ႉပ ၵၢဝ်ႇဢွၼ်တၢင်းၼႆႉ သမ်ႉၽိတ်းၸိူင်ႉၵဝ်ႇၼႆႉ။ တီႈဢဝ်သမ်ႇမႃႇတိတ်ႉထိ ၵၢဝ်ႇဢွၼ်တၢင်း သမ်ႇမႃႇတိတ်ႉထိ ဢၼ်တူၺ်းယဵမ်ႈယၵ်ႉ ဢၼ်တူၺ်းဝႆႉယဵမ်ႈယၵ်ႉဝႆႉဢွၼ်တၢင်း ပေႃးဢၼ်တူၺ်းယဵမ်ႈယၵ်ႉဝႆႉ ၵိူတ်ႇၶိုၼ်ႈမႃးယဝ်ႉ ယႃႇဢွၼ်ဝူၼ်ႉမႃးၸွမ်းတၢင်းလင်ၼႆႉ ယၢင်ႇတေၵိူတ်ႇၶိုၼ်ႈမႃး တြႃးမၢၼ်ႇမၢၼ်ႇမႅၼ်ႈမႅၼ်ႈၼႆႉ။ ပေႃးဝႃႈဢဝ်ဢၼ်ဝူၼ်ႉၼၼ်ႉၵႂႃႇဢွၼ်တၢင်း ဢၼ်တူၺ်းၼၼ်ႉ မၼ်းၸင်ႇပဵၼ်သဵၼ်ႈတၢင်းဢၼ်ၽိတ်းၼင်ႇၵဝ်ႇ။ แม้แต่ในตัวปัญญามรรค สัมมาทิฏฐิ สัมมาสังกัปปะนั้นก็เช่นกัน สัมมาทิฏฐินั้นจะนำหน้าขึ้นมาก่อน แล้วสัมมาสังกัปปะก็ตามหลังมา ไม่ใช่ว่าเอาสัมมาสังกัปปะตัวพิจารณาขึ้นหน้า เพราะอะไร เพราะว่าเมื่อความที่ปัญญามันจะเกิดขึ้นมาทำงานนั้น มันจะต้องเห็น มันจะต้องดูเสียก่อน และตัวความสังเกตพิจารณาปัญญาตัวนี้ มันถึงจะเกิดขึ้นมาทำงาน อย่างนี้ นี่เป็นความสัตย์ เป็นความจริงโดยธรรมชาติ ธรรมชาติเขาทำงานเป็นอย่างนี้ ၵေႃႈလႆႈႁၼ်ၽိတ်း ဝူၼ်ႉၽိတ်းယဝ်ႉ တေလႆႈပဵၼ်ၸိူင်ႉႁိုဝ်ၼႃႇၼႆႉ။ မိူဝ်ႈၵွၼ်ႇဢွၼ်ၵဝ်ႇပူၼ်ႉမႃးသေ မိူဝ်ႈၵူႈပွၵ်ႈၵေႃႈ မီးၵူၼ်းၸၢႆးၵေႃႉၼိုင်ႈၼႃႇၼႃႇ။ ၵူၼ်းၸၢႆးၵေႃႉၼိုင်ႈၼႆႉ ယိပ်းငိုၼ်းပၢၼ် ပဵၼ်ငိုၼ်းတႅင်းၵႃးလူင်ဢႃႈ ငိုၼ်းတႅင်းၵႃးလူင်ၼႆႉ မိူၼ်မိူင်းထႆးၵေႃႈ မီးငိုၼ်းတႅင်းၵႃးလူင်ဢႃႈၼႃႇ မိူင်းတႆးမိူင်းမၢၼ်ႈၼႆႉ ယိပ်းၼၼ်ႉ မိူဝ်ႈယၢမ်းၼၼ်ႉ ၶိုၼ်းတီႈပိူၼ်ႈယိပ်းၼႃႇ 125 သတၢင်ႇဢႃႈၼႃႇ ငိုၼ်းမၼ်းၼၼ်ႉၼႃႇ 125 သတၢင်ႇ မီးၼႂ်းဢႅဝ်မၼ်းၼၼ်ႉ မၼ်းၼၼ်ႉၶႂ်ႈၵိၼ်မၢၵ်ႇဢုၼ်ၼႆႉ ၶႂ်ႈၵိၼ်မၢၵ်ႇပၢဝ်ႉၼၼ်ႉ မၢၵ်ႇပၢဝ်ႉၼႆႉ ၵႂႃႇထၢမ်သိုဝ်ႉမၢၵ်ႇပၢဝ်ႉပိူၼ်ႈ ပိူၼ်ႈဝႃႈ လုၵ်ႈသီႇမူးၼႆႉ မၼ်းၼၼ်ႉၼႃႇ လုၵ်ႈႁႃႈမူးၼႆႉၼႃႇ မၼ်းၼၼ်ႉ မၼ်းၵေႃႈ ၸဵတ်း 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 ပေႃးတေၵျႃႉငိုၼ်းမၼ်းၼႂ်းဢႅဝ်မၼ်းၼၼ်ႉ မၼ်းၼၼ်ႉ ငိုၼ်းဢၼ်မီးၼႂ်းဢႅဝ်မၼ်းၼၼ်ႉ ႁႂ်ႈတေယွမ်း မၢၵ်ႇၵႃႈမၢတ်ႈၼိုင်ႈ 25 သတၢင်ႇၼႃႇ မၼ်းၵေႃႈဢမ်ႇၶႂ်ႈယႃႉ ၵေႃႈဢမ်ႇၶႂ်ႈယႃႉ တဵၵ်းသဵတ်ႈ တဵၵ်းသဵတ်ႈ ပေႃးတေပၢႆးဝူၼ်ႉၽိတ်းဢၼ်ၼၼ်ႉၼႃႇ ပၢႆးဝူၼ်ႉၽိတ်း ပေႃးပၢႆးဝူၼ်ႉၽိတ်း တဵၵ်းသဵတ်ႈ တဵၵ်းသဵတ်ႈ ပိူၼ်ႈတဵၵ်းတဵၵ်းၵူၺ်းၼႆၸိုင် ၸဝ်ႈမၢၵ်ႇဢုၼ်ၸင်ႇဝႃႈ ပေႃးၶိုၼ်ႈဢဝ်ၵႂၢႆးၼႆႉ ၶိုၼ်ႈဢဝ်ၵႂၢႆးၼႆႉ ၼိုင်ႈမၢတ်ႈၼၼ်ႉ လႆႈသၢမ်လုၵ်ႈဢေႃႈ ၸိူင်ႉၼႆၼႃႇ ၼိုင်ႈ 25 သတၢင်ႇ လႆႈသၢမ်လုၵ်ႈဢေႃႈၼႆ။ မၼ်းၵေႃႈၶိုၼ်ႈဢဝ်ၵူၺ်းမၼ်း။ ทีนี้ ตัวอย่างของความที่เป็นผู้คิดผิด เห็นผิดคิดผิดนั้นเป็นอย่างไร มีตัวอย่างในครั้งก่อน มีเรื่องเล่ามาว่า มีชายผู้หนึ่ง ได้เก็บออมเงินทองไว้ มีเงินคาดติดเอวอยู่ 100 บาทกับ 25 สตางค์ แต่เป็นเงินสมัยก่อนนะ เป็นบาท เป็นมาตก เป็นอะไรต่างๆ เหล่านั้น ทีนี้เมื่อเดินทางไปพบเห็นสวนมะพร้าว อยากจะกินลูกมะพร้าว ก็จึงไปเจรจากับเจ้าของสวน เจ้าของสวนถามว่ามะพร้าวขายยังไง มะพร้าวก็บอกว่าขายลูกละสาม ผมจำไม่ทันนะครับ แต่ว่าพอบอกราคาแล้ว ชายผู้นี้ด้วยความคิดผิดเห็นผิด ก็จึงมาคิดเสียดายเงินที่คาดไว้ที่เอว ไม่อยากจะให้เสียมาก จึงมาต่อรองแล้วต่อรองอีกกับเจ้าของมะพร้าว เจ้าของต้นมะพร้าว เมื่อเป็นอย่างนั้นเจ้าของต้นมะพร้าวคงจะรำคาญ ก็เลยบอกว่า ถ้าท่านอยากจะให้มันถูกเงินอย่างนั้นก็ ถ้าท่านขึ้นไปเอาเองเนี่ย จะคิดสามลูกสลึงนะ สามลูกสลึง ให้ท่านขึ้นเอาเอง ทีนี้ชายผู้นี้ก็เลยเพียรที่จะขึ้นเอาเอง ด้วยความโลภ ด้วยความเสียดายสตังค์ ပေႃးမၼ်းၶိုၼ်ႈမၢၵ်ႇပၢဝ်ႉၵႂႃႇ ၶိုၼ်ႈၵႂႃႇႁႃပိတ်းမၢၵ်ႇပၢဝ်ႉၼႆႉ မိုဝ်းမၼ်းၸိင်ႇၼိုင်ႈ မိုဝ်းမၼ်းၶွၼ်ၼိုင်ႈ ယိပ်းၸိင်ႇမၢၵ်ႇပၢဝ်ႉဢႃႉၼႃႇ ၶွၼ်ၼိုင်ႈပိတ်းမၢၵ်ႇပၢဝ်ႉ။ ပေႃးႁဵတ်းၼၼ် မၼ်းၼႃႇ တိၼ်မၼ်းၼႃႇသမ်ႉလုတ်း၊ ပေႃးတိၼ်မၼ်းၼႃႇလုတ်းၼႃႇ မိုဝ်းသွင်ၶွၼ်ၼႆႉ ဝႃႈဢဝ်ၸိင်ႇမၢၵ်ႇပၢဝ်ႉၼႆႉ ဢဝ်တိၼ်မၼ်းၽႅၼ်ယူႇ ဢဝ်ၽႅၼ် ဢူဝ်ႈ ယူႇၵၼ်ၼႆႉ ၸင်ႇႁမ်ႉႁွင်ႉဝႃႈ ၵူၼ်းၽူႈလႂ်ၽႂ်ၼိုင်ႈ မႃးဢဝ်ၵဝ်ၶႃႈ ဢမ်ႇလွတ်ႈတၢင်းတၢႆမၼ်းၼႆႉ ငိုၼ်းၵဝ်ၶႃႈ မီးၼႂ်းဢႅဝ်ၼႆႉ 100 ၵဝ်ၶႃႈပၼ်မူတ်းမူတ်းယဝ်ႉ ၸႂ်ႈႁႃႉၼႃႇ။ သမ်ႉမီးသဵင်ၵူၼ်းၸၢႆးဝူၼ်ႉၽိတ်းႁၼ်ၽိတ်းသီႇၵေႃႉၼႆႉၼႃႇ။ ပေႃးပဵၼ်ၼိုင်ႈၶွင်လႅၼ်ဢွၵ်ႇမႃး ၵေႃႈလႆႈငိုၼ်းၵေႃႉ 25 25 ၼၼ်ႉၼႆႉ ၸင်ႇဢဝ်မႃးဢဝ်ၽႃႈဝႆႉမၼ်း ဢဝ်သီႇသဵင်ႈလူင်မၼ်း မႃးၸမ်သီႇသဵင်ႈယူႇ ၵေႃႉၸဵင်ႇၸဵင်ႇၶဵင်ႈယူႇတႂ်ႈမၼ်း ၶဵင်ႈယူႇတႂ်ႈတိၼ် တႂ်ႈဢၼ်ၼၼ်ႉၼႆႉ ၸႂ်ႉဢၼ်ၼၼ်ႉ ပွႆႇတိၼ် ပွႆႇမိုဝ်းမၼ်း ၽႃႈပွႆႇတူဝ်မၼ်းတူၵ်းမႃးလႄႈၼႆႉ မၼ်းၵေႃႈၽႃႈပွႆႇတူဝ်မၼ်းတူၵ်းမႃး ပေႃးမၼ်းၽႃႈပွႆႇတူဝ်မၼ်းတူၵ်းမႃးၼႆႉ ၶဝ်ၵူၼ်းႁႃႈၵေႃႉၼႆႉ ၵေႃႉၶူဝ်ၶဝ်လေႃႈႁႂ်ႈ ၵမ်းလဵဝ်ၵၼ် တၢႆၵမ်းလဵဝ်ၵၼ်။ ทีนี้ เมื่อชายผู้มีความโลภเสียดายสตางค์คนนี้ ขึ้นไปถึงยอดมะพร้าว มือข้างหนึ่งก็คว้าไว้ที่ทางมะพร้าว ก้านทางมะพร้าวนั้น อีกข้างหนึ่งก็เอื้อมไปปิดเอาลูกมะพร้าว แต่เกิดพลาดขึ้นมา ปิดเอาลูกมะพร้าวมันเหนียวมันไม่ขาด มือหลุด ก็เลยเอามือนั้นมาห้อยทางมะพร้าวไว้ทั้งสองมือ ห้อยตรงเตงตรงเตง จะตกจากต้นมะพร้าว เมื่อเป็นอย่างนั้นก็จึงร้องขึ้นมาด้วยความกลัวว่า โอ้ย ใครมาช่วยเราด้วย ถ้าใครมาช่วยเราให้รอดชีวิตได้ เงินทองที่มีอยู่ในเอวเนี่ยจะยกมอบให้หมดเลย ในขณะเวลานั้นเองมีชายสี่คน ชายสี่คนก็ด้วยความโลภที่อยากจะได้เงินจากเอวของชายที่ขึ้นมะพร้าวนี้ ก็จึงพากันไปเอาผ้าห่มผืนใหญ่มาผืนหนึ่ง จับชายผ้าห่มสี่ด้านแล้วขึงไว้ใต้ต้นมะพร้าว พอขึงไว้เสร็จเรียบร้อยแล้วก็ตะโกนบอกชายผู้อยู่บนต้นมะพร้าวว่า ปล่อยตัวลงมาสิ ปล่อยตัวลงมาสิ นะ ชายผู้อยู่บนต้นมะพร้าวเห็นอย่างนั้นแน่นอนว่าปลอดภัยก็ปล่อยตัวลงมา เมื่อปล่อยตัวลงมาอย่างนั้น น้ำหนักของชายผู้นั้น ก็จึงไปกดเอาผ้าห่มที่ขึงไว้ ดึงเอาคนสี่คนที่ดึงชายผ้าทั้งสี่มุมนั้นเข้าหากัน เอาหัวมาชนกัน หัวแตกตายทั้งห้าคน မိူၼ်ၼင်ႇၼၼ်ၼႃႇ လွင်ႈၶိတ်ႈၽိတ်း ဝူၼ်ႉၽိတ်း မၼ်းပဵၼ်သင်လႃႇၼႆ မိတ်ႉသႃႇသင်ႇၵပ်ႉပၼႃႇ။ ဝူၼ်ႉၽိတ်းသင် ဝူၼ်ႉဝႃႈ ၸိၵ်းႁူဝ်တေႃႇပၢႆတိၼ် ၶၼ်ႇထႃႇလူင်ႁႃႈပိူင်ႁႃႈပႃးၼႆႉ ပဵၼ်ၶွင်ၸဝ်ႈၵဝ်ႇၼႆ။ သမ်ႇမိတ်ႉသႃႇတိတ်ႉထိၼႆႉ သမ်ႉႁၼ်ထိုင်ဝႃႈ ၸိၵ်းႁူဝ်တေႃႇပၢႆတိၼ် ၶၼ်ႇထႃႇလူင်ႁႃႈပိူင်ႁႃႈပႃးၼႆႉ ပဵၼ်ၶွင်ၵဝ် ပဵၼ်တိၼ်ၵဝ် ပဵၼ်မိုဝ်းၵဝ် ပဵၼ်ႁူဝ်ၵဝ်ၼႆ။ ၼႆႉပဵၼ်ဝႆႉဝူၼ်ႉၽိတ်းၼႃႇ။ ပေႃးမီးဝူၼ်ႉၽိတ်းယၢင်ႇၼႆ ၶၼ်ႇထႃႇလူင်ႁႃႈပိူင်ႁႃႈပႃးၼႆႉ ပေႃးမၼ်းတၢႆမႃးၼႆႉ မၼ်းတၢႆၵမ်းၶၼ်ၶၼ်ၸႂ်ႈ။ မိူၼ်ၵူၼ်းႁႃႈၵေႃႉ ၵေႃႉႁူဝ်လေႃႇၵၼ်ၼၼ်ႉ ၵေႃႉႁူဝ်ၶဝ်လေႃႇၵၼ်ၼႆႉ ၵမ်းလဵဝ်ၵၼ် တၢႆၸွမ်းၵၼ် ၵမ်းလဵဝ်ၵၼ်။ นี่แหละความคิดผิดเห็นผิด เมื่อมีความคิดผิดเห็นผิด ของคนทั้งหลายเหล่านี้ก็ไปหลงยึดเอาขันธ์ทั้งห้าเนี่ยมาเป็นของตัวเอง เมื่อยึดเอาขันธ์ทั้งห้ามาเป็นของตัวเองอย่างนี้แล้ว มันก็ย่อมจะได้รับความทุกข์ระทมเรื่อยไป แล้วในที่สุดก็ขันธ์ทั้งห้าเนี่ยก็ตายตามกันไปเหมือนชายห้าคนที่เอาหัวชนกันแตกตายดังที่ว่ามานั้น မႃးၼႂ်းလႂ်ၶႃႈ။ တေမႃးၶဝ်ႈၵမ်ႇမထၢၼ်။ မီးၵႃႈ ၶဝ်ႈမႃးၼင်ႈလူၺ်ႈၼေႃႈ။ ၼႂ်းရူတ်ႉမႃးသူင်ႇၼႆႉ ဢိူဝ်ႈ သွတ်ႇတီႈၼင်ႈ ပေႃးၸၢႆးၼင်ႈတၢင်းၼႃႈၼႆႉ မႄႈယိင်းၵေႃႈ ပႆၼင်ႈတၢင်းလင်ၼေႃႈ။ ၽႂ်ယႃႇပဵၼ်ႇသိူဝ်ႈၽႃႈၵွၼ်ႇမႃးၵေႃႈလႆႈ။ တီႈၽၵ်းတီႈသင်ၵေႃႈ လဵဝ်ၵွႆႈမႃးၼေႃႈ။ မႃးၾင်ထဵတ်ႈၵွၼ်ႇၶႃႈ။ ဢဝ်ၵပဝ်ႇဝႆႉတၢင်းၶၢင်ႈ တၢင်းၼႆႉၵွၼ်ႇ ႁိုဝ်ဝႃႈ ပႆတႅင်ႇတူဝ်ၵွၼ်ႇၵေႃႈလႆႈ။ မႄႈယိင်းပႆတၢင်းၽႄႈ ပေႃးၸၢႆးပႆတၢင်းၽႄႈ မႄႈယိင်းပႆတၢင်းၽႄႈ မွၵ်ႇဢႃႈ မႄႈဢႃႈ မႃးၼင်ႈၵမ်ႇမထၢၼ်ၼႆၶႃႈဝႃႈ သွင်ၵေႃႉ။ ทีนี้ ก็อย่างที่แปลนะครับ เพราะความที่คิดผิดเห็นผิด เห็นว่าขันธ์ทั้งห้าเนี่ย เป็นของกูของเราของตัวของตนยึดเอาไว้ ในที่สุดก็เลยต้องตายลง ไม่รู้จบนะ ตายเกิดตายเกิดไม่รู้จบอย่างนี้ ၽြႃးပဵၼ်ၸဝ်ႈၸင်ႇဝႃႈ ဢၼ်ဢဝ်ၵိူတ်ႇဢဝ်တၢႆဢၼ်ၼႆႉၼေႃႈ ႁၼ်ၽိတ်းလွင်ႈၶဵတ်ႇၽိတ်း ႁၼ်ၽိတ်းမၼ်း မိတ်ႉသႃႇတိတ်ႉထိ ဢတ်ႉတႃႇၼႆႉ ၶဵတ်ႇၽိတ်း မိတ်ႉသႃႇသင်ႇၵပ်ႉပၼႆႉ တြႃးသွင်တူဝ်ၼႆႉ ဢဝ်ပဵၼ်မႃးလွင်ႈၵိူတ်ႇၵႄႇၸဵပ်းတၢႆယူႇယဝ်ႉ။ ดังนั้น เพราะความที่เห็นผิดคือ คิดผิดคือมิจฉาสังกัปปะ ความเห็นผิดคือมิจฉาทิฏฐิสองอย่างนี้แหละ จึงทำให้เราต้องทุกข์ต้องเวียนว่ายตายเกิดอยู่อย่างนี้ร่ำไป ၽြႃးပဵၼ်ၸဝ်ႈဝႃႈ ဢတ်ႉတႃႇၼမ်ႇ ၸႃႇတိယတိတိ ဢတ်ႉတႃႇၼႆႉ ဢတ်ႉတႃႇၼမ်ႇ ဢတ်ႉတႃႇ ဢတ်ႉတႃႇ ဝႃႈၼႆၼႆႉ ၸႃႇတိယတိ ၸႃႇတိ ဢဝ်ပဵၼ်ၸႃႇတိ ၵိူတ်ႇမႃးၼႂ်းတွင်ႉ ၼႂ်းပုမ် ၼႂ်းၶႆႇ ၼႂ်းမႆႉၽင်ႉမႆႉၼဝ်ႈလႄႈ ဢဝ်ပဵၼ်တူဝ်မႃးၸွမ်းၵမ်းလဵဝ် ၸႃႇတိ ၸရႃႇ လူင်ႁၢၵ်ႈ သီႇပိူင်သီႇပႃးၼၼ်ႉယဝ်ႉၼႆႉ။ ဢိတိ တတမႃႇ ၵွပ်ႈပိူဝ်ႈမၼ်းဢဝ်ပဵၼ်ၸႃႇတိ ၵိူတ်ႇမႃးၼႂ်းတွင်ႉ ၼႂ်းပုမ် ၼႂ်းၵွၼ်ႈလိူတ်ႈ ၼႂ်းၶႆႇ ၼႂ်းမႆႉၽင်ႉမႆႉၼဝ်ႈ ၼႂ်းဢူၼ်ၵူမ်ႇဢူၼ်ၼႂ် ၼႂ်းဢေႃးပႃႇပတိၵ ပတိသၼ်ႇထေႇ ၵိူတ်ႇပဵၼ်တူဝ်မႃး တြႃးၸိူင်ႉၼင်ႇၼႆၼႆႉ ဢတ်ႉတႃႇၼမ်ႇ ၸင်ႇႁွင်ႉဢတ်ႉတႃႇ။ ဢတ်ႉတႃႇ ဢၼ်ဝႃႈ ဢၼ်ၸၢင်ႈမေႃဢဝ်ၵႂႃႇတႄႇသၼ်ႇထေႇ ဢေႃးပႃႇပတိၵ ပတိသၼ်ႇထေႇၼၼ်ႉၵေႃႈလႃႈ ပုၸ်ႉၸပတိသၼ်ႇထေႇၼၼ်ႉၼႆႉ သင် တမ်ႇတိယပတိသၼ်ႇထေႇၼၼ်ႉၼႆႉ ဢၼ်ႇတၸပတိသၼ်ႇထေႇၼၼ်ႉၼႆႉ ၸၢင်ႈဢဝ်ၵႂႃႇတႄႇၵႃႈတင်ႈၵႂႃႇပဵၼ်မႃး ပဵၼ်ဢတ်ႉတႃႇ ဢဝ်ၵႂႃႇတႄႇၵႃႈတင်ႈၵႂႃႇပဵၼ် ဢမ်ႇၸႂ်ႈၶႃႈ ၽႂ်ဢဝ်ၵႂႃႇပဵၼ်။ พระพุทธองค์จึงได้ตรัสสรุปว่า อัตตานัง ชาติยติ อัตตา นะ ตัวอัตตาความเห็นผิดว่าเป็นเราเป็นตัวเป็นตนนี่แหละ จึงทำให้มีความเกิดเกิดขึ้นมา อันความเกิดนั้นมันมีความเกิดอยู่สี่อย่าง สัตว์โลกทั้งหลายนี้ คือเกิดในไข่ เกิดในก้อนเลือด เกิดในเถ้าไคลสิ่งสกปรก หรือเกิดผุดขึ้นเป็นตัว ที่เรียกว่าโอปาปฏิกะปฏิสนธินั้น ทั้งสี่อย่างนี้ย่อมจะเกิดขึ้นอยู่ตลอดเวลา ถ้าหากว่ามันยังมีอัตตา มันมาเป็นผู้นำ ผู้ก่อร่างสร้างให้เกิดแก่เจ็บตายอยู่ ดังนั้นเมื่อได้ความเกิดมาแล้ว มันก็มาได้ความเป็นอัตตา ความเป็นกูเป็นเราเป็นตัวเป็นตนอยู่อย่างนี้ร่ำไป แล้วก็ต้องทุกข์เกิดแก่เจ็บตายอยู่ร่ำไป ထဝ်ႈၼႆႉ သမ်ႉပဵၼ်ၼၼ်ၵေႃႈ ပဵၼ်ဢတ်ႉတ ဢတ်ႉတမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ပၢႆးဝူၼ်ႉၽိတ်း ပၢႆးႁၼ်ၽိတ်း တြႃးသွင် ထမ်းသွင်တူဝ် ဢွၼ်ႁူဝ်ၼႃႈၼႆႉ တေမႃးလွင်ႈထဝ်ႈၼႆႉ ၸႃႇရႃႇ ဢတ်ႉတႃႇၼမ်ႇ ၸႃႇရႃႇ ၸႃႇရႃႇၼ ၸႃႇယႃႇယတိၼႆႉ ၸႃႇတိၼႃႇ ၸရႃႇၼမ်ႇၼႆႉၼႃႇ ၵွပ်ႈပိူဝ်ႈဢတ်ႉတ ဢဝ်ပဵၼ်မႃးလွင်ႈၸႃႇတိလူင်ၼႆႉ ၸိုဝ်ႈမၼ်းႁွင်ႉဢတ်ႉတ ဢတ်ႉတ ဢတ်ႉတၼႃႇ မၼ်းဢဝ်ပဵၼ်မႃးၸႃႇတိ ဢဝ်ပဵၼ်မႃးၸရႃႇ လွင်ႈၵႄႇလွင်ႈထဝ်ႈ တင်းသဵင်ႈတင်းလူင် ဢတ်ႉတဢဝ်ပဵၼ် ၸိုဝ်ႈမၼ်းႁွင်ႉဢတ်ႉတၼမ်ႇၼႆႉ ဢတ်ႉတ ဢတ်ႉတၼႃႇ ႁွင်ႉၵွပ်ႈသင် ႁွင်ႉမႃး မၼ်းမေႃဢဝ်ထဝ်ႈၼႆႉ ၵႂၢမ်းႁဝ်းၼႃႇ မေႃဢဝ်ၵႄႇၼႆႉ။ ทีนี้มาถึงความแก่ ความแก่นี้ก็มีอัตตานั่นแหละ เป็นผู้ทำให้ต้องแก่ เพราะอัตตาพามาให้เกิด แล้วก็อัตตานั่นแหละพาให้แก่ ความเห็นผิดมิจฉาทิฏฐิ ความคิดผิดมิจฉาสังกัปปะนั่นแหละ เป็นเหตุให้เกิดอัตตา และอัตตานี้ก็พาให้มาเกิด แล้วก็มาแก่ เนาะ ความแก่นี้เกิดขึ้นเพราะมีอัตตานั่นแหละเป็นต้นเหตุ ပျႃႇထိၵေႃႈ ပဵၼ်ၼၼ်ၼႃႇ၊ ဢတ်ႉတႃႇၼံ ပျႃႇထိယတိၼႆႉ ဢတ်ႉတႃႇၼႆႉၼႃႇ ဢတ်ႉတႃႇ ဢတ်ႉတ ဢၼ်ဝႃႈၼႆႉ ပျႃႇထိ ပျႃႇထိယတိ ဢဝ်ပဵၼ်မႃး ပျႃႇထိ ၸဵပ်းၶႆႈယူႇယဝ်ႉၼႆႉ။ ဢိတိ တမႃႇၵေႃႈ ပဵၼ်မႃး ၸႃႇတိ ပျႃႇထိ ၸဵပ်းၶႆႈၸိူင်ႉၼႆ ဢတ်ႉတႃႇၼံ ၸိုဝ်ႈၶွင်ဢတ်ႉတႃႇ။ ဢတ်ႉတ ဢတ်ႉတ ဢၼ်ဝႃႈ မေႃဢဝ်မႃး ပဵၼ်မႃး ၵိူတ်ႇမႃး ၸႃႇတိ လွင်ႈပျႃႇထိ လွင်ႈၸဵပ်း လွင်ႈၶႆႈ တင်းသဵင်ႈတင်းလူင် ၸိူင်ႉၼင်ႇၼၼ် ၸိုဝ်ႈမၼ်းၸင်ႇႁွင်ႉ ဢတ်ႉတႃႇၼႆႉ။ พยาธิ พยาธินั้นก็มีอัตตานั่นแหละเป็นตัวเหตุทำให้เกิดพยาธิ ความเจ็บไข้ได้ป่วย เมื่อมีความเจ็บไข้ได้ป่วยขึ้นมาแล้ว มันก็ได้ความเป็นอัตตา ความเป็นกูเป็นเราแน่นขึ้นไปอีก မရၼ သမ်ႉမိူၼ်ၼၼ်ၵေႃႈၼႃႇ ဢတ်ႉတႃႇၼံ မရၼယတိ ဢတ်ႉတႃႇၼံ မိူၼ်ၼၼ်ၵေႃႈၼႃႇ ဢတ်ႉတႃႇၼံ ဢတ်ႉတ ဢတ်ႉတၼၼ်ႉ မရၼံ တီႈဢၼ်တႃႇၼၼ်ႉ ၸႃႇယတိ ၸၢင်ႈဢဝ်ပဵၼ်ယူႇယဝ်ႉၼႆ။ ဢိတိၵေႃႈ ပိူၼ်ႈမၼ်းၸၢင်ႈဢဝ်ပဵၼ် မႃးလွင်ႈတၢႆၸိူင်ႉၼင်ႇၼႆၼႆႉ ဢတ်ႉတႃႇၼံ ၸိုဝ်ႈၶွင်ဢတ်ႉတၼႆႉ ဢတ်ႉတၼႆႉ မေႃဢဝ်ႁႂ်ႈၽီသၢင်တၢင်းၵူၼ်းတင်းလၢႆၶဝ်တၢႆၵႂႃႇၼႆႉ ၸိုဝ်ႈမၼ်းၸင်ႇႁွင်ႉဢတ်ႉတၼႆႉ။ อัตตานัง มรณัง ยติ นะ อัตตา อันความตายก็เช่นกัน มีอัตตานั่นแหละ พาให้ไปตาย เมื่อมีอัตตานั้น ความเห็นผิด เห็นเป็นอัตตานั้น พาให้ไปตาย ก็จึงได้ความเป็นอัตตาเป็นตัวตนต่อขึ้นมาอีก ၽီၵေႃႉလႂ် သၢင်ၵေႃႉလႂ် ၵူၼ်းၵေႃႉလႂ် ယိင်းၵေႃႉလႂ် ၸၢႆးၵေႃႉလႂ် ၸဝ်ႈသၢင်ႇၸဝ်ႈၸၢင်း မႄႈၶၢဝ်ၶဝ်ၵေႃႉလႂ် ၽႂ်ၵူၼ်းၼိုင်ႈၵေႃႈယဝ်ႉၼႆႉ ပေႃးဝႃႈၵူဝ်ၵိူတ်ႇၵႄႇၸဵပ်းတၢႆၼႆႉ ဢမ်ႇလူဝ်ႇဢဝ်ပၢၵ်ႇဢဝ်သူပ်း လွတ်ႈဢဝ်မုင်ႈမွင်း ႁႂ်ႈလွတ်ႈႁႂ်ႈပူၼ်ႉသေၵမ်းၶႃႈ ၼႃႇ ဢမ်ႇလူဝ်ႇလႆႈဝႃႈၼႆႉ တေလႆႈႁဵတ်းႁိုဝ်လႃႇၼႆႉ တင်းဢဝ်တူဝ်ဢဝ်ၸႂ် တေၵျၢင်ႉၵမ်ပတိပတ်ႉဢဝ် သမ်ႇမႃႇတိတ်ႉထိ ဢွၼ်ႁူဝ်ၼႂ်းၼႃႈ သမ်ႇမႃႇသင်ႇၵပ်ႉပ ဝူၼ်ႉၸွမ်းတၢင်းလင် ႁႂ်ႈၵျၢင်ႉၵမ်ၸိူင်ႉၼႆၼႆႉ ၼႆႉၸိုင် ဢတ်ႉတၼၼ်ႉ လွတ်ႈၵႂႃႇယဝ်ႉ။ ပေႃးဢတ်ႉတၼၼ်ႉ လွတ်ႈၵႂႃႇယဝ်ႉ ပေႃးၼႆၵေႃႈ မိတ်ႉသႃႇသင်ႇၵပ်ႉပ သမ်ႉလွတ်ႈၵႂႃႇၼႃႇ။ တၢင်းႁၼ်ၽိတ်း တၢင်းဝူၼ်ႉၽိတ်း တြႃးသွင်တူဝ် လွတ်ႈၵႂႃႇယဝ်ႉၼႆၵေႃႈ တႃႇတေၵိူတ်ႇၵႄႇၸဵပ်းတၢႆၼႆႉ ဢမ်ႇမီးတၢင်းမႃး။ หลวงพ่อก็บอกว่า เมื่อเป็นอย่างนี้แล้ว เทวดาตนใดก็ตาม พรหมองค์ใดก็ตาม มนุษย์ชายหญิงคนใดก็ตาม จะยากดีมีจนเพียงไรก็ตาม ถ้าหากว่าปรารถนาจักพ้นจากความทุกข์ถึงความสุขเย็นแล้ว ก็ย่อมต้องมา อย่าไปพยายามเอาปากเนี่ยไปพูดจาอ้อนวอน สวดอ้อนวอนขอร้อง ขอให้พ้นจากความทุกข์ความเกิดแก่เจ็บตาย จงมาลงมือทำ มาลงมือปฏิบัติ มาลงมือทำอย่างไร มาลงมือทำการเอาปัญญา สัมมาทิฏฐินี่ มองเข้าไปในรูปนามกายใจ แล้วเอาสัมมาสังกัปปะเนี่ยตามมาหนุน มาสังเกตพิจารณา ค้นหาความจริงเข้าไปในรูปนามกายใจ ไม่ช้าก็จะได้เห็นความจริง เมื่อได้เห็นความจริง เห็นอนัตตาแล้ว ก็ย่อมจักพาตนเองให้พ้นจากทุกข์ความเวียนว่ายตายเกิด โดยไม่ต้องทักไปอ้อนวอนร้องขออย่างใด ပေႃးဝႃႈၶႂ်ႈပူၼ်ႉဢွၵ်ႇပူၼ်ႉမုၼ်ဢွၵ်ႇတၢင်း ဢၼ်ၵိူတ်ႇၵႄႇၸဵပ်းတၢႆ ဢၼ်လႆႈၵႂႃႇၸူး ၽီၶဝ် ၵူၼ်းၶဝ် သၢင်ၶဝ် ၵႂႃႇႁွတ်ႈထိုင်တီႈၵိူတ်ႇၵႄႇၸဵပ်းတၢႆ ဝၼ်းဝၼ်းၶိုၼ်းၶိုၼ်းၼၼ်ႉ ၶဝ်ၵႂႃႇၸွမ်းတၢင်းသဵၼ်ႈလႂ်ၼႆ ဝၼ်းထၢမ်ႁဝ်းၼင်ႇၼႆ ၵႂႃႇၸွမ်းတၢင်းသဵၼ်ႈ ဢတ်ႉတတိတ်ႉထိ မိတ်ႉသႃႇသင်ႇၵပ်ႉပ တြႃးသွင်သဵၼ်ႈ တၢင်းသွင်သဵၼ်ႈၼႆႉ ၵႂႃႇၸူးသဵၼ်ႈတၢင်းၵိူတ်ႇၵႄႇၸဵပ်းတၢႆၼႆႉ သဵၼ်ႈတၢင်းဢၼ်ဢွၵ်ႇလွတ်ႈပူၼ်ႉၵိူတ်ႇၵႄႇၸဵပ်းတၢႆၼၼ်ႉ ပဵၼ်သဵၼ်ႈတၢင်းသဵၼ်ႈလႂ်လႃႇၼႆ သဵၼ်ႈတၢင်းဢၼတ်ႉတ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်။ เพราะฉะนั้นมาถึงตรงนี้ทุกคนพึงควรสรุปได้ว่า เส้นทางเดินที่จะพาเราไปสู่ความเกิดแก่เจ็บตายนั้น ก็คือเส้นทางเดินแห่งมิจฉาทิฏฐิความเห็นผิด มิจฉาสังกัปปะความคิด ความพิจารณาผิด สองตัวนี่เอง ทำให้เราต้องเวียนว่ายตายเกิด ในทางกลับกัน ถ้าเราปรารถนาจะไปสู่ความพ้นจากความเวียนว่ายตายเกิด ก็ต้องเดินบนเส้นทางแห่งปัญญา ปัญญาสัมมาทิฏฐิความเห็นถูกต้อง ปัญญาสัมมาสังกัปปะความคิดพิจารณาถูกต้อง ทางดังที่กล่าวมานี้เป็นเส้นทางที่จะพาให้พ้นจากทุกข์ความเวียนว่ายตายเกิด တၢင်းသဵၼ်ႈဢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၵိူတ်ႇၵႄႇၸဵပ်းတၢႆၼႆႉ ၺႃးသႃႇၼႃႇပုတ်ႉထၸဝ်ႈၸင်ႇမီးၼႃႇ။ ဢမ်ႇၺႃးသႃႇၼႃႇပုတ်ႉထၸဝ်ႈၼႆႉ တိုၼ်းဝႃႈဢမ်ႇမီး၊ ၶႂ်ႈႁႃၵေႃႈလႆႈႁႃ ၼႂ်းမိူင်းၵမ်ႇၽႃႇလေႃးၵၼႆႉ ဢမ်ႇမီးသဵၼ်ႈတၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈလႆႈ။ မီးသဵၼ်ႈတၢင်း ဢတ်ႉတ မိတ်ႉသႃႇသင်ႇၵပ်ႉပ တြႃးသွင်တူဝ် ၵႂႃႇႁႃၵိူတ်ႇၵႄႇၸဵပ်းတၢႆၵၼ်ၵူၺ်းၼႆ။ เพราะฉะนั้นถนนหรือทางเดินไปให้พ้นจากความทุกข์ความเวียนว่ายตายเกิดดังที่ว่านี้นั้น หากไม่มีพระพุทธศาสนาเกิดขึ้น ไม่มีพระสัมมาสัมพุทธเจ้าเกิดขึ้นในโลก ทางสายนี้ไม่มี ต่อเมื่อมีพระพุทธเจ้าเกิดขึ้นในโลก มีคำสั่งสอนของพระองค์ขึ้นมาแล้ว ทางสายที่จะพ้นจากความเวียนว่ายตายเกิดนี้ถึงเกิดมีขึ้น ดังนั้นผู้ใดที่ปรารถนาจะพ้นจากความทุกข์เวียนว่ายตายเกิด ก็ย่อมต้องเดินไปบนเส้นทางที่พระสัมมาสัมพุทธเจ้าได้ทรงแนะนำสั่งสอนไว้นี้ ก็จักพาตนเองให้พ้นจากทุกข์ความเวียนว่ายตายเกิด ทางเส้นที่ว่านี้ก็คือเส้นทางแห่งสัมมาทิฏฐิความเห็นถูกต้อง สัมมาสังกัปปะ ความคิดถูกต้อง ความพิจารณาถูกต้องนะ ႁဝ်းႁဵတ်းသီႇလၼႃႇ ႁဵတ်းသီႇလၼႆႉ ပႃးတႃႇၼၵႃႇ တႃႇၼၼၼ်ႉ ပဵၼ်သမ်ႇမႃႇၵမ်ႇမၼ်ႇတၼႃႇ သမ်ႇမႃႇဝႃႇၸႃႇလႄႈ သမ်ႇမႃႇဢႃႇၸီႇဝၼႆႉ ပဵၼ်သီႇလဝႆႉၼႃႇ။ သမ်ႇမႃႇၵမ်ႇမၼ်ႇတၼႆႉ သီႇလၵေႃႈ ပႃးမၼ်းၵႂႃႇၼႂ်းသမ်ႇမႃႇၵမ်ႇမၼ်ႇတၼႃႇ တႃႇၼၵေႃႈ ပႃးၵႂႃႇၼႂ်းသမ်ႇမႃႇၵမ်ႇမၼ်ႇတ။ ပေႃးႁဵတ်းသီႇလၼႆႉ တႃႇၼၵေႃႈ ယဝ်ႉၵႂႃႇၸွမ်းမၼ်းၼႆၼႃႇၼႆႉ။ ဢဝ်သီႇလၼႆႉ ဢွၼ်ႁူဝ်ၼမ်းၼႃႈ ၵျၢင်ႉၵမ်ဝႃႈလီယဝ်ႉ မျၢတ်ႈယဝ်ႉ ဢၼ်ၼႆႉၵေႃႈ တေလႆႈၵႂႃႇၸူးသဵၼ်ႈတၢင်း ဢၼ်ဢတ်ႉတဢွၼ်ႁူဝ်ၼမ်းၼႃႈ မိတ်ႉသႃႇသင်ႇၵပ်ႉပ ဢွၼ်ႁူဝ်ၼမ်းၼႃႈ ၵႂႃႇၸူးတီႈၵိူတ်ႇၵႄႇၸဵပ်းတၢႆၼၼ်ႉၵူၺ်း။ ပဵၼ်ၵူၼ်းၵေႃႈ ၵိူတ်ႇၵႄႇၸဵပ်းတၢႆယူႇ၊ ပဵၼ်ၽီၵေႃႈ ၵိူတ်ႇၵႄႇၸဵပ်းတၢႆယူႇ။ การเดินบนเส้นทางแห่งทานและศีลนั้น อันตัวทานนั้นมันก็รวมอยู่ในการเจริญศีลนั่นเอง ผู้ใดที่เจริญศีลอยู่ ความที่จะประกอบการให้ทานต่างๆนั้น มันก็จะตามมาด้วยตัวของมันเอง แต่ว่าการเดินบนเส้นทางแห่งทานและศีลนั้น มันไม่ได้พาให้พ้นจากความทุกข์ความเวียนว่ายตายเกิด มันยังจักพามาให้มาเวียนว่ายตายเกิดในภพภูมิต่างๆอยู่ จึงเป็นทางที่ไม่ใช่ทางที่จะพ้นจากความเวียนว่ายตายเกิด ႁဝ်းႁဵတ်းသမႃႇထိၼေႃႈ ၼင်ႈသတိလႄႈ သမႃႇထိတြႃးသွင်တူဝ် ၼင်ႈသေ တူၺ်းလူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉဢွၵ်ႇယဝ်ႉၼႃႇ။ ဢၼ်ႁၼ်ဢွၵ်ႇၶဝ်ႈယဝ်ႉဢွၵ်ႇယဝ်ႉ မၼ်းပွင်ႇဝႃႈပဵၼ်လူမ်းၼႆႉ ထူၺ်ႈဢၼ်ထူၺ်ႈၶဝ်ႈထူၺ်ႈဢွၵ်ႇ ပဵၼ်ၽႂ်ၵေႃႈ ထူၺ်ႈၶဝ်ႈထူၺ်ႈဢွၵ်ႇလႃႈၼႆ။ မၼ်းပွင်ႇဝႃႈပဵၼ်ၵဝ်ၵေႃႈ ထူၺ်ႈၶဝ်ႈထူၺ်ႈဢွၵ်ႇ တီႈတီႈၵႂႃႇၼႃႇ။ ဢၼတ်ႉတၼၼ်ႉၼႃႇ ဝၢင်း ဢတ်ႉတၼၼ်ႉၼႃႇ ဝၢင်းလႆႈ။ ပေႃးဝၢင်းလႆႈ ဢတ်ႉတၼႆႉ ပဵၼ်ၶွင်ဢတ်ႉတ လူမ်းထူၺ်ႈၶဝ်ႈထူၺ်ႈဢွၵ်ႇဢူႈ၊ ပဵၼ်ၶွင်ဢတ်ႉတ ၵဝ်ယၢင်ႈ ၵဝ်ပႆ ၵဝ်လဵၼ်ႈဢူႈ၊ ပဵၼ်ၶွင်ဢတ်ႉတ ၵဝ်ၼင်ႈဢူႈ၊ ပဵၼ်ၶွင်ဢတ်ႉတ ၵဝ်ၵိၼ်ဢူႈ ၵဝ်ၼွၼ်းဢူႈၼႆႉ ပဵၼ်ၶွင်ဢတ်ႉတ သဵင်ႈသဵင်ႈၼႃႇ။ ၼႂ်းၶွင်ဢတ်ႉတ သဵင်ႈသဵင်ႈ ၵျၢင်ႉၵမ်သမႃႇထိတြႃးၼႆႉ ၵျၢင်ႉၶႅၼ်ႇထၢၼ်ႇလႆႈသေၵႃႈၵေႃႈ ဢတ်ႉတမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ပၢႆးဝူၼ်ႉၽိတ်း ပၢႆးႁၼ်ၽိတ်း ၵိူတ်ႇၵပ်းၸပ်းမႃးယူႇ။ ပေႃးၵိူတ်ႇၵပ်းၸပ်းမႃး ပၢႆးဝူၼ်ႉၽိတ်း ပၢႆးႁၼ်ၽိတ်း တြႃးသွင် ထမ်းသွင်တူဝ်ၼၼ်ႉၵေႃႈ လွင်ႈၵိူတ်ႇၵႄႇၸဵပ်းတၢႆၼၼ်ႉ မၼ်းပဵၼ်ႁဵတ်ႇမၼ်း ပႃးမႃး ဢဝ်တိၵ်းတိၵ်း ဢမ်ႇဝႄႈလွတ်ႈလႆႈ။ မိူဝ်ႈပဵၼ်သၢင်ဢရူႇပ ဢရူႇပၼႆႉၵေႃႈ လႆႈတၢႆယူႇ။ ในเรื่องของสมาธิก็เช่นกัน การเจริญสติเพื่อให้เกิดสมาธิ อย่างเช่นการกำหนดพิจารณาตามลมหายใจเข้าออกนั้น เมื่อมาเจริญสมาธิโดยไม่มีปัญญานำหน้า มันก็ย่อมจะสำคัญว่าข้ากำลังกำหนดพิจารณาลมหายใจของข้าอยู่ ลมหายใจนี้เป็นของข้า ของกู เนาะ เมื่อมีความเป็นตัวเป็นตนเป็นกูเป็นเราอยู่อย่างนั้น มันก็เห็นเป็นของกูทั้งหมด กูกำลังนั่ง ข้ากำลังนั่ง ข้ากำลังทำสิ่งนั้นสิ่งนี้ ข้ากำลังเจริญศีล เจริญทาน เจริญสมาธิ เจริญสติอะไรต่างๆ มันมีความเป็นตัวข้าตัวกูอยู่ในนั้น เมื่อมันเป็นอย่างนั้นแล้ว อันความที่มีความเป็นข้าเป็นกูอยู่นั้น มันเป็นความเห็นผิด มิจฉาทิฏฐิ ความเห็นผิด เป็นความคิดผิด มิจฉาสังกัปปะ เมื่อมันยังมีความเห็นผิดคิดผิดอยู่อย่างนี้ มันก็ย่อมจะเป็นเหตุให้ต้องมาทุกข์ เวียนว่ายตายเกิดอยู่ร่ำไป ไม่พ้นไปได้ ပေႃးႁဝ်းၶႂ်ႈဢွၵ်ႇပူၼ်ႉမူၼ်းလူတ်ႉတၢင်းၵိူတ်ႇၵႄႇၸဵပ်းတၢႆၼႆႉ တႄႇၸွမ်းသဵၼ်ႈတၢင်းဢၼတ်ႉတ သမ်ႇမႃႇတိတ်ႉထိ ႁၼ်ထိုင်ဝႃႈ ဢမ်ႇၸႂ်ႈၶွင်ၵဝ် မီးသမ်ႇမႃႇသင်ႇၵပ်ႉပ ဝူၼ်ႉထိုင်ဝႃႈ ဢမ်ႇၸႂ်ႈၶွင်ၵဝ် ဢၼ်ၼၼ်ႉၵွၼ်ႇ ၸင်ႇတေဢွၵ်ႇလွတ်ႈပူၼ်ႉလႆႈတၢင်းၵိူတ်ႇၵႄႇၸဵပ်းတၢႆလႆႈ။ တီႈဢၼ်ဢမ်ႇၵိူတ်ႇၵႄႇဢမ်ႇၸဵပ်းဢမ်ႇတၢႆၼၼ်ႉ မၼ်းမီးၵႃႈလႂ်လႃႇၼႆ ပဵၼ်ၼိပ်ႉပၢၼ်ႇၵတ်းယဵၼ် တီႈၼိုင်ႈတီႈလဵဝ်ဝႆႉ မီးလိူဝ်ၼိပ်ႉပၢၼ်ႇၵတ်းယဵၼ်ၼႆႉ ဢမ်ႇမီးၵႃႈလႂ်ထႅင်ႈ။ เพราะฉะนั้น เมื่อเรามีความปรารถนาที่จะพ้นจากความทุกข์ความเวียนว่ายตายเกิด ก็จงขอให้พากันมาเดิน เดินบนเส้นทางแห่งสัมมาทิฏฐิ ความเห็นถูกต้อง คือความเห็นอนัตตา ค้นหาให้พบอนัตตา เห็นอนัตตา เมื่อมีความเห็นถูกต้องขึ้นมา มีความคิดพิจารณาถูกต้อง เห็นว่าทุกสิ่งทุกอย่างนั้นเป็นอนัตตา ไม่ใช่ตัวตนเราเขา เมื่อมีความเห็นถูกต้อง พิจารณาถูกต้อง เห็นความเป็นอนัตตาชัดเจนอย่างนี้แล้ว เราก็ย่อมจะสามารถพาตนเองให้พ้นจากความเห็นผิด ความคิดผิดที่เป็นอัตตาตัวตนนั้นออกมาเสียได้ ได้เข้าถึงความสุขสงบเย็น ဢၼ်တၢႆဢၼ်ၵိူတ်ႇယူႇ ဝၼ်းဝၼ်းၶိုၼ်းၶိုၼ်းၼၼ်ႉ ပေႃးမႃးဢဝ်သၸ်ႉၸႃႇမၼ်းမႃး မၼ်းပဵၼ်သင်လႃႇၼႆ ၵိူတ်ႇၵႄႇၸဵပ်းတၢႆ မၼ်းပဵၼ်သင် ပဵၼ်ၽႂ်ၼႆ ပဵၼ်တုၵ်ႉၶသၸ်ႉၸႃႇ တြႃးတူဝ်လဵဝ်ဝႆႉၼႃႇ။ ပေႃးဝႃႈတုၵ်ႉၶသၸ်ႉၸႃႇၼၼ်ႉ ဢမ်ႇမီးၼႆၵေႃႈ ၼိပ်ႉပၢၼ်ႇၵတ်းယဵၼ်မႃးၵေႃႈ ဢမ်ႇမီးၼင်ႇၵဝ်ႇၼႆ။ ၵွပ်ႈပိူဝ်ႈမီးတုၵ်ႉၶသၸ်ႉၸႃႇလႄႈ ၼိပ်ႉပၢၼ်ႇၵတ်းယဵၼ်ၼၼ်ႉ ၸင်ႇၵိူတ်ႇ။ ပေႃးဢဝ်ပႅတ်ႈႁဵတ်ႇတုၵ်ႉၶၼၼ်ႉယဝ်ႉ ပေႃးၼႆၸိုင် တုၵ်ႉၶၵေႃႈ လပ်းမွတ်ႇယဵၼ်ႁၢႆၵႂႃႇ။ ၽွၼ်း ႁဵတ်ႇသုၶလႄႈ တင်းၽွၼ်းသုၶၼၼ်ႉ ၸင်ႇၽႄႈတိူၼ်းၶိုၼ်ႈယၢဝ်းမႃး ယၢဝ်းမႃးၼႆ။ ဢၼ်ၼၼ်ႉ ႁွင်ႉဝႃႈ ၼိပ်ႉပၢၼ်ႇၵတ်းယဵၼ်ၼႆ။ ပေႃးဝႃႈ တုၵ်ႉဢမ်ႇမီးၵေႃႈ ၼိပ်ႉပၢၼ်ႇဢမ်ႇမီးၼႆ။ ပေႃးႁဵတ်ႇတုၵ်ႉဢမ်ႇမီးၵေႃႈ ႁဵတ်ႇသုၵ်ႉဢမ်ႇမီးၼႆ။ ၵွပ်ႈပိူဝ်ႈမီးႁဵတ်ႇတုၵ်ႉလႄႈ ၸင်ႇမီးႁဵတ်ႇသုၵ်ႉ၊ ၵွပ်ႈပိူဝ်ႈမီးတုၵ်ႉလႄႈ ၸင်ႇမီးၼိပ်ႉပၢၼ်ႇ။ อันความทุกข์ที่ต้องเวียนว่ายตายเกิดอย่างที่เราเห็นอยู่ทั่วโลก ทุกรูปทุกนาม ทุกคนทุกชั้นทุกวัยนี้ มันเป็นก้อนทุกข์กองทุกข์ทั้งสิ้น แต่เมื่อมันมีความทุกข์อย่างนี้แล้ว นิพพานความสุขสงบเย็นมันจึงเกิดมีขึ้นมา คือที่ที่หมดทุกข์นั่นเอง เมื่อมันมีความทุกข์ขึ้นมาได้อย่างนี้แล้ว มันก็แสดงว่ามันต้องมีเหตุ เมื่อมีความทุกข์ เห็นความทุกข์อย่างนี้ เราก็จะรู้ว่าความทุกข์ทั้งหลายนี้มันมีเหตุของมัน มันมีเหตุทุกข์ เมื่อมันมีเหตุทุกข์ได้เนาะ มีความทุกข์ได้ ความสุขมันก็มีได้ เมื่อความสุขมีได้ ความสุขจะเกิดขึ้นมาได้อย่างไร ความสุขก็เกิดขึ้นมาได้จากเหตุสุขเนาะ เพราะฉะนั้นความทุกข์นั่นแหละจึงทำให้มีนิพพาน ความทุกข์นั่นแหละจึงทำให้มีการเจริญเหตุแห่งความสุข เพื่อจะได้พ้นจากทุกข์นี้ไปเสีย ดังนั้นในการเจริญปัญญาของผู้ที่มาขวนขวายหาทางที่พ้นจากทุกข์ความเวียนว่ายตายเกิด จึงต้องอาศัยก้อนทุกข์กองทุกข์อันนี้แหละ เป็นเหตุเป็นปัจจัยที่จะได้มาประพฤติปฏิบัติเอาตนให้พ้นจากความทุกข์ ယေႃးၵီႇႁဝ်းၶဝ် ၵူႈၵေႃႉၵူၼ်း ၵူႈၵူၼ်း ပဵၼ်ယိင်းပဵၼ်ၸၢႆး တင်းသဵင်ႈတင်းလူင် ပေႃးၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ တုၵ်ႉၶယၢပ်ႇၽိုတ်ႇၶၢၼ်ၸႂ်လူင်ၼၼ်ႉၼႆ ၵိူတ်ႇၵႄႇၸဵပ်းတၢႆၼၼ်ႉၼႆၵေႃႈ တေလႆႈဢဝ်ပႅတ်ႈဢတ်ႉတႁႂ်ႈလႆႈလႆႈ ဢဝ်ပႅတ်ႈမိတ်ႉသႃႇသင်ႇၵပ်ႉပႁႂ်ႈလႆႈလႆႈ။ တႃႇတေဢဝ်ပႅတ်ႈဢတ်ႉတၼၼ်ႉ ပဵၼ်ၽႂ်ၵေႃႈ ဢဝ်ပႅတ်ႈလႃႇၼႆ ပဵၼ်မိတ်ႉသႃႇသင်ႇၵပ်ႉပၼႃႇ။ တႃႇႁၼ်ထိုင်တီႈၸိုဝ်ႈတီႈၸႂ်ႈၼၼ်ႉ ပဵၼ်ၽႂ်ၵေႃႈ ႁၼ်ထိုင်လႃႇၼႆ။ ဢၼ်ႁၼ်ၽိတ်းယူႇၼၼ်ႉ ႁႂ်ႈတူဝ်တူဝ်ၵႂႃႇ တေဢဝ်လႆႈႁၼ် ဢဝ်သမ်ႇမႃႇတိတ်ႉထိ ႁၼ်ထိုင်ၼႃႇ။ ဢၼ်ႁၼ်ၽိတ်း ဢၼ်ႁၼ်မၢၼ်ႇ ဢၼ်ႁၼ်မႅၼ်ႈၼၼ်ႉ ၵႂႃႇတိုၵ်းပႅတ်ႈ ဢၼ်ႁၼ်ၽိတ်း၊ ဢၼ်ဝူၼ်ႉမၢၼ်ႇ ဢၼ်ဝူၼ်ႉမႅၼ်ႈၼၼ်ႉ ၵႂႃႇတိုၵ်းပႅတ်ႈ ဢၼ်ဝူၼ်ႉၽိတ်း။ တြႃးသွင်တူဝ်ၼႆႉ ဢဝ်တိုၵ်းၵၼ် ပေႃးတိုၵ်းၵၼ် ပေႃးႁဝ်း ဢၼတ်ႉတသၽေႃးလႄႈ သမ်ႇမႃႇသင်ႇၵသၽေႃးၼၼ်ႉ တြႃးၼၼ်ႉ ၵႂႃႇပႄႉဢတ်ႉတသၽေႃး မိတ်ႉသႃႇသင်ႇၵပ်ႉပသၽေႃး ၶၢတ်ႇတူၵ်းၵႂႃႇ ယၢင်ႇၼိပ်ႉပၢၼ်ႇ တိုၼ်းၵိူတ်ႇၶိုၼ်ႈမႃးတႅၼ်းၵမ်းလဵဝ်။ ดังนั้น โยคีผู้ประพฤติปฏิบัติธรรมทั้งหลาย ขอให้ท่านทั้งหลายพึงสำเหนียก พึงจดจำ และรู้ไว้ว่า อันมิจฉาทิฏฐิ มิจฉาสังกัปปะ ความคิดผิด คิดว่าเป็นตัวเป็นตนเป็นเรานั้น จะเอาอะไรมาแก้มัน ก็ต้องเอาสัมมาสังกัปปะนะ ความคิดเห็นที่ถูกต้อง คือเห็นเป็นอนัตตานั่นแหละ มาแก้มัน อันความเห็นผิดเล่า ความเห็นผิดหรือมิจฉาทิฏฐินั้นจะเอาอะไรมาแก้มัน ก็ต้องเอาสัมมาทิฏฐิ ความเห็นถูกต้องนั่นแหละมาแก้มัน เมื่อเอาสัมมาทิฏฐิ สัมมาสังกัปปะมาแก้มิจฉาทิฏฐิ มิจฉาสังกัปปะ ความเห็นผิด ความคิดผิดตกลงไปได้แล้ว เมื่อเป็นอย่างนั้นเหตุทุกข์ทั้งหลายก็จะดับลง เมื่อเหตุทุกข์ทั้งหลายดับลงแล้ว ผลทุกข์ทั้งหลายก็จะดับลง สิ่งที่เหลือก็คือผลสุข คือนิโรธะหรือนิพพาน ธรรมบรรยายสำหรับเช้าวันนี้ก็ขอยุติลงเพียงเท่านี้ တၵႃႇတေမိူဝ်းၵွင်ႉၶႃႈဝႃႈ မိူဝ်ႈၼႆႉ တေယွၼ်းလူႇတၢၼ်း မိူဝ်ႈလဵဝ်ၼႆႉၼႃႇၶႃႈဝႃႈ လူႇတၢၼ်းၵၼ်တေႃႇၸွမ်းၼႆႉၶႃႈဝႃႈ ၶုၼ်ယုမ်ႇလီ ၸႃႉ။